ၸၢႆးၸိူင်းထႆး ၸိုဝ်ႈသဵင်ယႂ်ႇ ၺႃးၸွႆးတြႃး ဢဝ်တၢင်းၽိတ်း ဝၢႆးလင်သေ ၵႂႃႇတႅမ်ႈပၼ်တၢင်းႁၼ်ထိုင် တီႈၵဵပ်းႁၢင်ႈသၢဝ်လဝ်း လူၺ်ႈၵႂၢမ်းလိူင်ႇၸိူင်း ၵႂၢမ်းတႆႈသိၼ်တႆႈသိူဝ်။ မႂ်ႇသုင်ၶႃႈ မိူဝ်ႈၼႆႉပဵၼ်ဝၼ်းထီႉ 31 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းပုတ်ႉ။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၸၢႆးၸိူင်းထႆး ၸိုဝ်ႈသဵင်ယႂ်ႇၶႃႈ ၺႃးၸွႆးတြႃး ဢဝ်တၢင်းၽိတ်းၼႆဢေႃႈ။ မိူဝ်ႈလဵဝ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းလိုဝ်းလင်ဝႆႉယူႇၶႃႈ။ ၵူၼ်းဝၢၼ်ႈၵူၼ်းမိူင်းၼႆႉၵေႃႈ ဢွၼ်ၵၼ်ပၵ်းတႃပႂ်ႉတူၺ်း ယဝ်ႉၵေႃႈ ဢွၼ်ၵၼ်တႅမ်ႈတၢင်ႇထတ်းသၢင်ပၼ်တၢင်းႁၼ်ထိုင် တင်းၼမ်တင်းလၢႆၼႆၶႃႈ။ မိူဝ်ႈဝၼ်းထီႉ 30 လိူၼ်ထူၼ်ႈ 12 ပီ 2025 ၶၢဝ်းယၢမ်းဝၢႆးဝၼ်း 3 မူင်းၶိုင်ႈၼၼ်ႉ ယူႇတီႈ ၽူႈၶၢၼ်ပၢၵ်ႇ ပႃႇတီႇထႆးသၢင်ႈထႆး ႁူမ်ႈပႃးတင်း ႁူဝ်ၼႃႈၾၢႆႇပၵ်းပိူင်မၢႆမီႈ ပႃႇတီႇထႆးသၢင်ႈထႆး ၼႂ်းထႃႇၼႃႉတီႈပဵၼ် ၽူႈတၢင်ၼႃႈထၼၢႆးၶႂၢမ်း ဢၼ်လႆႈႁပ်ႉမွပ်ႈဢမ်ႇၼၢတ်ႈ တီႈၶုၼ်ၸိၼ်ႇၼီႇ ဢၼ်ပဵၼ်လုၵ်ႈယိင်းသၢဝ်ၶွင် ၶုၼ်ယိင်းသူထႃႇရတ်ႉ ဢၼ်ပဵၼ်ႁူဝ်ၼႃႈပႃႇတီႇၶႃႈ လႆႈၵႂႃႇတီႈႁူင်းပလိၵ်ႈ ပိူဝ်ႈတႃႇၵႂႃႇတၢင်ႇယိုၼ်ႈၸွႆးတြႃး ဢဝ်တၢင်းၽိတ်းတီႈ ၸၢႆးၸိူင်းထႆး ဢၼ်မီးၸိုဝ်ႈဝႃႈ တူမ်ႇပၵွၼ်ႇလမ်ႇၼႆၶႃႈဢေႃႈ။ ၼႂ်းတူဝ်တၢမ်ႇတၢင်းၽိတ်းတီႈဝႃႈ ပူၼ်ႉပႅၼ်လူလၢႆၼိူဝ်ၼၢင်းယိင်းၼႆၶႃႈ။ ဢၼ်ၼႆႉၵေႃႈ ၸၢင်ႈဢဝ်တၢင်းၽိတ်း ဝႃႈလူၺ်ႈလွင်ႈ မၢတ်ႈတႃ 284/1 ဝၵ်ႉ 3 ၼႆၶႃႈ။ လွင်ႈတၢင်းမၼ်းၼႆႉတႄႉၵေႃႈၼႆ မိူဝ်ႈပူၼ်ႉမႃးၼႆႉၼႆ ဢၼ်ပဵၼ်ၸၢႆးၸိူင်း တူမ်ႇပၵွၼ်ႇလမ်ႇၼႆႉၶႃႈၼႃႇ ၵေႃႈလႆႈၵႂႃႇတႅမ်ႈပၼ်တၢင်းႁၼ်ထိုင် တီႈၶႅပ်းႁၢင်ႈၶွင်ၶုၼ်ၸဵၼ်ႇၼီႇၶႃႈ။ ၶေႃႈၵႂၢမ်းဢၼ်တႅမ်ႈၵႂႃႇၼၼ်ႉသမ်ႉၼႆ ၶဝ်တေ ပေႃးၵႂၢမ်းတႆးႁဝ်းတႄႉၵေႃႈ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ တူၺ်းၵႂႃႇတူၺ်းမႃးၵေႃႈ လူမ်းၶိုၼ်ႈယဝ်ႉ ႁႂ်ႈၼႆႉ မိူၼ်ၸိူင်ႉဝႃႈ ၽူႈၸၢႆးႁၼ်ၼၢင်းယိင်း ႁၢင်ႈလီႁၢင်ႈလဝ်းႁႄၵေႃႈ ဢူဝ်း တူၺ်းၵႂႃႇတူၺ်းမႃးၵေႃႈ လူမ်းပေႃးၶိုၼ်ႈယဝ်ႉဝႃႈ ႁႂ်ႈၼႆၼႃႇၼေႃႈ။ ႁၼ်ထိုင်ဝႃႈ လွင်ႈဢၼ်ပၼ်တၢင်းႁၼ်ထိုင်ၸိူင်ႉၼႆၼႆႉၼႆ မၼ်းလူမဝ်လႄႈ ပူၼ်ႉပႅၼ်ၼိူဝ်ၼၢင်းယိင်း ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈလူင်ႉလႅၼ်ႇၾၢႆႇမၢႆမီႈၵေႃႈ လၢတ်ႈဝႃႈ လွင်ႈတီႈဢၼ်လႆႈဢဝ်သၢၵ်ႈသေႇလၵ်းထၢၼ်မၼ်းသေၵေႃႈ မႃးတိူင်ႇလၢတ်ႈ ၽူႈမီးပုၼ်ႈၽွၼ်းၶဝ် ၼႂ်းပွၵ်ႈၵမ်းၼႆႉတႄႉၵေႃႈ မီးယိူင်းဢၢၼ်းယိူင်းမၢႆ ပိူဝ်ႈတႃႇတေၵႅတ်ႇၵင်ႈသုၼ်ႇလႆႈၼၢင်းယိင်းၼႆဢေႃႈ။ ၵူၼ်းၵူႈၵေႃႉ ၵိုင်ႇလီလႆႈမီးလွင်ႈ ၼပ်ႉယမ်ၵၼ်ၼၼ်ႉၶႃႈၼႃႇၼေႃႈ။ ဢမ်ႇၵိုင်ႇလီလႆႈမီးလွင်ႈလူမဝ်ပူၼ်ႉပႅၼ်ၵၼ်ႁဵတ်းၼႆ။ မိူၼ်ၼင်ႇၵူၼ်းတီႈဢၼ်မီးၸိုဝ်ႈသဵင်ယႂ်ႇလိုဝ်းလင်ၶဝ်လႄႈ ၸိူဝ်းၼႆႉၵေႃႈ ယိင်ႈၶႅၼ်းလူလႆႈတိုဝ်းၵမ်ႁဵတ်းၸွမ်းပၵ်းပိူင်မၢႆမီႈ လႄႈ လွင်ႈလၢတ်ႈလွင်ႈၸႃ လွင်ႈႁဵတ်းတၢင်းသၢင်ႈၵေႃႈ သမ်ႇသႅၼ်းပိူင် ၵိုင်ႇလီလႆႈပဵၼ်တူဝ်ယၢင်ႇတီႈလီ တွၼ်ႈတႃႇတူင်ႇဝူင်းၵူၼ်း ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၽူႈၶၢၼ်ပၢၵ်ႇ ပႃႇတီႇထႆးသၢင်ႈထႆးၼႆႉၵေႃႈ လၢတ်ႈဝႃႈ မိူဝ်ႈလဵဝ် ၶုၼ်ၸဵၼ်ႇၼီႇၼႆႉၵေႃႈ ပၢႆးၸႂ်ၼႆႉ လႆႈႁပ်ႉၽွၼ်းတုမ်ႉယွၼ်ႈၵႂႃႇၽွင်ႈၼၼ်ႉၶႃႈၼႃႇၼေႃႈ။ ပဵၼ်ဢၼ်တူၵ်းဢူၵ်းတူၵ်းၸႂ်လႄႈ ၸႂ်ဢမ်ႇလီ တီႈဝႃႈ မီးၵူၼ်းၸိုဝ်ႈသဵင်ယႂ်ႇႁႄၵေႃႈ မႃးတႅမ်ႈတၢင်ႇ မႃးပၼ်တၢင်းႁၼ်ထိုင် လူၺ်ႈၵႂၢမ်းလိူင်ႇၸိူင်း တႆႈသိၼ်တႆႈသိူဝ် ႁဵတ်းၸိူင်ႉၼႆၼႆၶႃႈ။ လႄႈ လွင်ႈဢၼ်တီႈ ၶုၼ်ၸဵၼ်ႇၼီႇၶႃႈၼေႃႈ လႄႈတင်းၵူၼ်းၼႂ်းၼႃႈႁေႃတေႃႇႁိူၼ်း တႅပ်းတတ်းၸႂ် ၸွႆးတြႃးဢဝ်တၢင်းၽိတ်းၼႆႉတႄႉၵေႃႈ ပိူဝ်ႈတႃႇတေၵႅတ်ႇၵင်ႈၵုင်ႇသိၵ်ႉၶႃႇ သရေႇၼႃႈတႃၶွင်ၽူႈယိင်းၵူႈၵေႃႉ ဢမ်ႇၸႂ်ႈၽူႈလႂ်ၽႂ်ၵေႃႉလႂ်ၵေႃႉၼိုင်ႈၵူၺ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉဢွၵ်ႇဝႆႉၼႆၶႃႈဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၸၢႆးၸိူင်းၼႆႉ ပီႈၼွင်ႉၶႃႈ ၸွင်ႇယၢမ်ႈတူၺ်းၸိူင်းပိူၼ်ႈ ၸွင်ႇယၢမ်ႈႁၼ်ၶႃႈ။ ၶႃႈၸၢႆးမွၵ်ႇႁွမ်ၼႆႉ ယၢမ်ႈႁၼ်ၶႃႈၼႃႇ။ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉၵေႃႈ ယင်းလၵ်ႉလွမ်ဢၢမ်းၶႃႈၼေႃႈ။ ပိူၼ်ႈပဵၼ်ၸၢႆးၸိူင်းတီႈႁၢင်ႈလီ ယဝ်ႉၵေႃႈ လဵၼ်ႈၸိူင်းၵေႃႈ ၶႅၼ်ႇၼႃႇႁႄႉၼႆၼေႃႈ။ ၵေႃႈဢမ်ႇထၢင်ႇၶႃႈၼႃႇ ဝႃႈပဵၼ်ၵူၼ်းၸၢႆးတီႈလႆႈၸႂ်လၢတ်ႈၵႂၢမ်း ဢမ်ႇၼၼ်ၵေႃႈ ၸႂ်ႉထွႆၵႂၢမ်းတီႈလိူင်ႇၸိူင်း ဢမ်ႇၼၼ်ၵေႃႈ တႆႈသိၼ်တႆႈသိူဝ် ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ လႄႈ ၽူႈပၼ်ႁႅင်းၶဝ်လၢႆလၢႆၵေႃႉ ပိူၼ်ႈၵေႃႈဢွၼ်ၵၼ်ပၼ်တၢင်းႁၼ်ထိုင်ၸိူင်ႉၼႆယဝ်ႉၼႆၶႃႈ။ မၢင်ၸိူဝ်းၵေႃႈဝႃႈ လီသႂ်လၢႆတႄႉၼေႃႈ သၢင်ႈၸိုဝ်ႈသဵင်မႃး ၶၢဝ်းတၢင်းႁိုင် ပဵၼ်လၢႆပီမိူင်းၶႃႈၼေႃႈ။ ဢဝ်ၵႂႃႇဢဝ်မႃးၵေႃႈ ၸိုဝ်ႈသဵင်လႆႈမႃးလူႉၵွႆ လႆႈမႃး တိူဝ်ႉၶိူၵ်ႈၵႂႃႇ ယွၼ်ႉပိူဝ်ႈဝႃႈ ပဵၼ်ၵူၼ်းလႆႈၸႂ် ၸႂ်ႉၵႂၢမ်းလိူင်ႇ ၵႂၢမ်းလိူင်ႇၶႃႈၼေႃႈ ၵႂၢမ်းတႆႈသိၼ်တႆႈသိူဝ် ၸိူင်ႉၼႆၼႆၶႃႈၼေႃႈ။ တႅမ်ႈၶေႃႈၵႂၢမ်းၵႂႃႇ ဢမ်ႇလၢႆၶေႃႈၵူၺ်း ဢဝ်ၸိုဝ်ႈသဵင်ဢၼ်သၢင်ႈမႃးတၢင်းႁိုင်ၼၼ်ႉ လႆႈလူႉၵွႆ ၵူၼ်ႇပင်းၵႂႃႇမူတ်းယဝ်ႉ ႁဵတ်းၸိူင်ႉၼႆၼေႃႈ။ မၢင်ၵေႃႉၵေႃႈဝႃႈ ၵိုင်ႇလီဢဝ်ပဵၼ်တွၼ်ႈသွၼ်ႁေၵေႃႈ သတိၼမ်ၼမ် ႁဵတ်းၼႆဢေႃႈ ပီႈၼွင်ႉႁဝ်းၶႃႈ။ ႁေလႄႈ ဢၼ်တီႈမၼ်းၸၢႆးၵႂႃႇတႅမ်ႈတၢင်းႁၼ်ထိုင် ၵႂၢမ်းတႆႈသိၼ်တႆႈသိူဝ်ၼႆႉၼႃႇ သမ်ႉၵႂႃႇၺႃးလုၵ်ႈယိင်းသၢဝ် ၵူၼ်းႁဵတ်းၵၢၼ်မိူင်းၼၼ်ႉၶႃႈၼႃႇ။ ပေႃးဝႃႈမႃးပဵၼ်ၵူၼ်းႁဵတ်းၵၢၼ်မိူင်း ယဝ်ႉၵေႃႈပဵၼ်ႁူဝ်ၼႃႈပႃႇတီႇပႃး ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ဢိင်ၼိူဝ်လွင်ႈၼႆႉႁေလႄႈ ၶႃႈၸၢႆးမွၵ်ႇႁွမ် တေၶႂ်ႈယွၼ်းဢုပ်ႇပီႈၼွင်ႉၶႃႈ ဢိတ်းၼိုင်ႈၼေႃႈ။ တေၶႂ်ႈယွၼ်းၶႆႈၼႄဢိတ်းၼိုင်ႈ ၼင်ႇႁိုဝ်ပီႈၼွင်ႉၶႃႈ သမ်ႉပေႃးတေၸၢင်ႈလႆႈႁပ်ႉႁူႉငဝ်းလၢႆး ယဝ်ႉၵေႃႈ ၸၢင်ႈလႆႈသတိ ႁဵတ်းၼႆၼေႃႈ။ မိူဝ်ႈၵႃႈၵွၼ်ႇပူၼ်ႉမႃးၸိူင်ႉၼႆၼႃႇ ႁဝ်းၶႃႈၼႆႉၵေႃႈ တေၵႆႉၵႆႉလႆႈငိၼ်း ၵူၼ်းမိူင်းႁဝ်း မၢင်ၵေႃႉမၢင်ၸိူဝ်းၶႃႈၼေႃႈ ဢွၼ်ၵၼ်ပၼ်တၢင်းႁၼ်ထိုင်ဝႃႈ ဢူဝ်း ၼၢင်းယိင်းၵႂႃႇမိူင်းထႆးၼႆႉ ပဵၼ်လီပဵၼ်ၼႆ ဢမ်ႇပေႃးယၢင်ႇၼႆၵႃႈႁိုဝ် ဢမ်ႇပေႃးထၢင်ႇယႂ်ႇ ႁဵတ်းၼႆၵေႃႈ တေမီးမိူၼ်ၸိူင်ႉ ၽူႈယိင်း ၽူႈယိင်းၼၼ်ႉ ပဵၼ်ၼႆ ပေႃးၵႂႃႇမိူင်းထႆးၼႆႉ သင်ၸိူင်ႉၼႆ ဢၼ်ၼႆႉ ႁဝ်းၶႃႈၵေႃႈ ဢမ်ႇႁူႉမိူၼ်ၵၼ်ၶႃႈၼေႃႈ ဝႃႈဢဝ်ၶေႃႈမုၼ်း တီႈလႂ်တၢင်းလႂ်ႁေၵေႃႈ မႃးလၢတ်ႈလႄႈ ႁၼ်ထိုင်ၸိူင်ႉၼင်ႇၼႆ ၼႆၼၼ်ႉၼႃႇၼေႃႈ။ ဢၼ်ၼႆႉ ၶႃႈတေယွၼ်းၶႆႈၼႄ ၼႂ်းထႃႇၼႃႉတီႈဝႃႈ ယူႇမိူင်းထႆးႁိုင် ယဝ်ႉၵေႃႈ ယူႇၼႂ်းၵႄႈပီႈၼွင်ႉၵူၼ်းထႆး ႁဵတ်းၸိူင်ႉၼႆၼေႃႈ။ သင်ၸိူင်ႉၼင်ႇဝႃႈ ပီႈၼွင်ႉႁဝ်းၶႃႈ လုၵ်ႉတီႈမိူင်းတႆး ဢမ်ႇၼၼ်ၵေႃႈ လုၵ်ႉတၢင်ႇတီႈတၢင်ႇတၢင်းႁေၵေႃႈ မႃးဢႅဝ်ႇတီႈၼႂ်းမိူင်းထႆးသေလႄႈ သမ်ႉၵႂႃႇဢႅဝ်ႇသဵင်မူၼ်ႈသိူဝ်း ၶႃႇရႃႇဢူဝ်ႇၵေႇ ဝႃႈသင်ဝႃႈ ႁဵတ်းၸိူင်ႉၼႆတႄႉၵေႃႈ မၼ်းၵေႃႈလႅပ်ႈတေပဵၼ်မဵဝ်းၼိုင်ႈၶႃႈၼေႃႈ တီႈႁၼ်ဝႃႈ သၢဝ်သၢဝ်ၶဝ်ၼႆႉ မႃးတိူဝ်ႉ မႃးယိပ်း မႃးၵမ်း မႃးႁပ်ႉတွၼ်ႈလီၼႃႇၼႆ ယွၼ်ႉပိူဝ်ႈဝႃႈ မၼ်းပဵၼ်ၼႃႈတီႈၵၢၼ်ငၢၼ်းၶွင်ပိူၼ်ႈၼေႃႈၶႃႈလူးၼေႃႈ။ ပိူၼ်ႈၵေႃႈ ၼႄႉၼွၼ်းဝႃႈ ႁပ်ႉတွၼ်ႈလီၸိူင်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ သင်ၸိူင်ႉၼင်ႇဝႃႈ ၵႂႃႇလူလၢႆ ဢမ်ႇၼၼ်ၵေႃႈ ၵႂႃႇထၢင်ႇလဵၵ်ႉ ၼၢင်းယိင်းတၢင်ႇၵေႃႉ တီႈဢၼ် ဢမ်ႇၸႂ်ႈဢၼ်တီႈပိူၼ်ႈႁပ်ႉတွၼ်ႈၶႅၵ်ႇ ဝႃႈသင်ဝႃႈ ႁဵတ်းၸိူင်ႉၼႆၼေႃႈ ၵေႃႈ ဢမ်ႇသင်ႇထုၵ်ႇၵေႃႈ ၸၢင်ႈၺႃးဢဝ်တၢင်းၽိတ်းၼႆၶႃႈၼေႃႈ။ ၶႃႈတေယွၼ်းလၢတ်ႈၼႄၶႃႈၼႃႇ ပေႃးဝႃႈႁဝ်းမႃးတူၺ်းၼႂ်းတူင်ႇဝူင်း ပီႈၼွင်ႉထႆးၶဝ်တႄႉတႄႉၼႆၶႃႈၼႃႇ မိူၼ်ၸိူင်ႉၼင်ႇဝႃႈ ၶူးသွၼ်ႁႃႉ ဢမ်ႇၼၼ်ၵေႃႈ ၵူၼ်းႁဵတ်းၵၢၼ်လုမ်းႁႃႉ ၵူၼ်းႁဵတ်းၵၢၼ်ၶႃႈႁၢပ်ႇၵၢၼ် ၵူၼ်းလူင်ပွင်ၸိုင်ႁႃႉ လႄႈၸိူင်ႉၼႆၼႆ ပိူၼ်ႈယဵင်ႇငႄႈႁႅင်းၼႃႇၶႃႈၼေႃႈ။ ဢမ်ႇဝႃႈတေပဵၼ် လွင်ႈလၢတ်ႈ လွင်ႈၸႃ လွင်ႈၶူဝ်းၼုင်ႈတၢင်းဝႆ လွင်ႈၵႂႃႇ လွင်ႈပႆ လွင်ႈသိူၵ်ႈသၢမ်ႇ လွင်ႈႁပ်ႉတွၼ်ႈ ၵူႈၸိူဝ်ႉၸိူဝ်ႉၼႆႉၶႃႈ ပိူၼ်ႈမီးပၵ်းပိူင် ယဝ်ႉၵေႃႈ မီးလွင်ႈတၢင်းယဵင်ႇငႄႈတႄႉတႄႉၼႆႉၶႃႈၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်း ၶေႃႈထီႉၼိုင်ႈ လွင်ႈၵၢၼ်လၢတ်ႈၼႆႉၶႃႈၼႃႇ တၢင်းထႆးၶဝ်တေႁွင်ႉဝႃႈ มารยาท ในการพูด ႁဵတ်းၸိူင်ႉၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၵႂႃႇလၢတ်ႈတေႃႇပီႈၼွင်ႉၵူၼ်းထႆး ဢမ်ႇၼၼ်ၵေႃႈ ၵႂႃႇလၢတ်ႈတေႃႇ ၼႂ်းၵူၼ်းယႂ်ႇၵူၼ်းလူင်ၶွင်ထႆးၶဝ်သင်ၵေႃႈ ႁဵတ်းၸိူင်ႉၼႆ ပေႃးဝႃႈႁဝ်းၶႃႈၸႂ်ႉထွႆႈၵႂၢမ်းဢမ်ႇထုၵ်ႇၼႆၵေႃႈ ဢမ်ႇသင်ႇထုၵ်ႇၼႆၵေႃႈ ၸၢင်ႈၵႂႃႇတိူဝ်ႉၶိုၵ်ႉပၢႆးၸႂ်ပိူၼ်ႈ ႁဵတ်းၸိူင်ႉၼႆၶႃႈၼေႃႈ။ မိူၼ်ၸိူင်ႉၼင်ႇၶေႃႈၵႂၢမ်းဢၼ်ဝႃႈမၼ်းၼႆႉၼႆႉ ၸႂ်ႉဢမ်ႇလႆႈၶႃႈၼေႃႈ။ ၼႂ်းတူင်ႇဝူင်းႁဝ်းၶႃႈတႄႉၵေႃႈ တေၵႆႉလၢတ်ႈဝႃႈ ၵူၼ်းၵေႃႉၼၼ်ႉၼႃႇ မၼ်းမႃး မၼ်းႁဵတ်းၼႆၼႆ ပေႃးဝႃႈၼႂ်းတူင်ႇဝူင်းထႆးတႄႉၵေႃႈ လိူင်ႈၼႃႇယဝ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈၸႂ်ႉထွႆႈၵႂၢမ်းတီႈဝႃႈမၼ်းလႄႈ ၸိူင်ႉၼႆၶႃႈၼႃႇ။ ယဝ်ႉၵေႃႈ ၵဵဝ်ႇၵပ်းလူၺ်ႈလွင်ႈၾၢင်ႁၢင်ႈ ႁဝ်းၶႃႈဢဝ်မိုဝ်းၸီႉ ဢဝ်ၼိဝ်ႉၸီႉႁဝ်းၼႆႉၶႃႈၼႃႇ ၸီႉႁႂ်ႈၵေႃႉၼၼ်ႉၵေႃႉၼႆႉၼႆႉ ဢၼ်ၼႆႉၵေႃႈ လိူင်ႈယဝ်ႉ ႁဵတ်းၼႆၶႃႈ။ ယဝ်ႉၵေႃႈ ၼႂ်းတွၼ်ႈၶွင်ၵၢၼ်လၢတ်ႈၸႃ ပေႃးဝႃႈႁဝ်းၶႃႈၵႂႃႇလၢတ်ႈတေႃႇပီႈၼွင်ႉထႆးၶဝ် ၼႂ်းတူင်ႇဝူင်းထႆးၶဝ် ႁဝ်းလၢတ်ႈၵႂၢမ်းသဵင်လင်ၵေႃႈ ဢမ်ႇလႆႈၶႃႈၼေႃႈ။ မၼ်းဢမ်ႇလႆႈ ဢမ်ႇၸႂ်ႈပိူၼ်ႈတေဝႃႈႁဝ်းဢမ်ႇမီးတၢင်းယဵင်ႇငႄႈၼေႃႈ။ ပေႃးဝႃႈႁဝ်းၶႃႈၵႂႃႇလၢတ်ႈသဵင်လင် လၢတ်ႈပိတ်းလၢတ်ႈပွတ်း လၢတ်ႈႁႅင်းႁဵတ်းၼႆ ၵေႃႈတေဝႃႈ ဢဵၵ်ႇႁဝ်းႁႃႉ ႁဵတ်းၸိူင်ႉၼႆ ႁဵတ်းသင်လႄႈမႃးဢဵၵ်ႇ ႁဵတ်းသင်ၼႆ မၼ်းတေပဵၼ်ႁဵတ်းၸိူင်ႉၼႆၼေႃႈ။ ႁဝ်းၶႃႈတေၾၢင်ႉႁၼ်မႅၼ်ႈဝႃႈ ပိူၼ်ႈလၢတ်ႈၵႂၢမ်းၼႆႉ လွႆးလွႆးၸိူင်ႉၼႆၵူၺ်းၶႃႈၼေႃႈ။ လၢတ်ႈလွႆးလွႆး လၢတ်ႈဢူၼ်ႈၼူၼ်း ယဝ်ႉၵေႃႈ လၢတ်ႈမၼ်းတေလႆႈမီးပၢႆးႁၢင်ႇသဵင်။ ႁၢင်ႇသဵင်ၼႆႉတႄႉၵေႃႈ ၵႂၢမ်းတႆးႁဝ်းတေႁွင်ႉဝႃႈ လၢတ်ႈၵႂၢမ်းပႃးဢေႃႈၶႃႈ ၸိူင်ႉၼႆ ပႃးဢေႃႈပႃးၶႃႈ ႁဵတ်းလႄႈ ပေႃးဝႃႈၵႂႃႇၺႃး တူဝ်ယၢင်ႇပိူင်တႅၵ်ႈမၼ်း ႁဝ်းၶႃႈၵႂႃႇထူပ်းၵၼ်ႁႃႉ ၵႂႃႇၺႃး ၽူႈမီးပုၼ်ႈၽွၼ်းဢႃႉ ၽူႈလႂ်ၽႂ်သေဢမ်ႇဝႃႈ ထီႉၼိုင်ႈၼႆႉၵေႃႈ တေလႆႈယုၵ်ႉမိုဝ်းဝႆႈၶႃႈၼေႃႈ တုင်းတၵ်ႉမႂ်ႇသုင်ၶႃႈ ႁဵတ်းၸိူင်ႉၼႆ။ ပေႃးဝႃႈႁဝ်းၶႃႈဢမ်ႇႁဵတ်းၸိူင်ႉၼႆၼႆ ပိူၼ်ႈၵေႃႈတေဝႃႈ ၵူၼ်းၵေႃႉၼၼ်ႉလိူင်ႈၼႃႇ ႁဵတ်းၼႆၼေႃႈ။ မိူၼ်ၼင်ႇ သၢဝ်ထႆးဝႃႈႁၢင်ႈဝႃႈ ႁဵတ်းၸိူင်ႉၼႆၵေႃႈ မိူၼ်ၵၼ်ၶႃႈၼႃႇ။ ႁဝ်းၶႃႈယူႇ မႃးလွင်ႈမႃးလၢႆး ႁဝ်းၶႃႈၵႂႃႇၵိူဝ်ႉပိူၼ်ႈ ၵႂႃႇသႅဝ်းပိူၼ်ႈ ၵႂႃႇႁွင်ႉလၢတ်ႈတေႃႇပိူၼ်ႈ ဢမ်ႇၼၼ်ၵေႃႈ ယၵ်ႉတူၺ်းပိူၼ်ႈႁႅင်းႁႅင်း ၼႆ ပိူၼ်ႈၵေႃႈတေဝႃႈ လူလၢႆ ႁဵတ်းၼႆၼႆႉၼႃႇ ဢမ်ႇငၢႆႈငၢႆႈၵူၺ်း။ ဢၼ်ၼႆႉတႄႉၵေႃႈ ၶႆႈၼႄပီႈၼွင်ႉႁဝ်းၶႃႈၵူၺ်းၼင်ႇၵဝ်ႇၼႆၶႃႈၼေႃႈ။ ၼင်ႇႁိုဝ်တေၸၢင်ႈဢဝ်ပဵၼ်တၢင်းႁူႉႁေၵေႃႈ ၸၢင်ႈလႆႈၾၢင်ႉၶႃႈၼေႃႈ။ ၵမ်းမႃး ဢမ်ႇသင်ႇထုၵ်ႇၵူဝ်ၺႃးဢဝ်တၢင်းၽိတ်း လူၺ်ႈတီႈဢမ်ႇႁူႉတူဝ်ၼႆၶႃႈၼေႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၵေႃႈ တုင်းတၵ်ႉမႃးလႆႈၶႃႈၼေႃႈ။ မႂ်ႇသုင်ၶႃႈ။